ၸဵတ်းၸႄႈမိူင်း ဢမ်ႇၼၼ် ၸဵတ်းတိူင်း ၼႂ်းမိူင်းႁူမ်ႈတုမ်မၢၼ်ႈ ၽႂ်မီးပိုၼ်ႉတီႈဢၼ်ၵႂၢင်ႈယႂ်ႇလိူဝ်ၽႂ်။ ဢေႃႈၶႃႈ ႁဝ်းၶႃႈမႃးဢွၼ်ၵၼ်ၵႂႃႇတူၺ်းၸွမ်းၵၼ်ဝႃႈ ၼႂ်းမိူင်းႁူမ်ႈတုမ်မၢၼ်ႈႁဝ်းၶႃႈၼႆႉ ပိုၼ်ႉတီႈၸႄႈမိူင်းတိူင်းဢၼ်လႂ်သမ်ႉၵႂၢင်ႈယႂ်ႇလိူဝ်ပိူၼ်ႈ လႄႈ ဢၼ်လႂ်သမ်ႉလဵၵ်ႉလိူဝ်ပိူၼ်ႈ။ ႁဝ်းၶႃႈမႃးတႄႇတီႈဢၼ်လဵၵ်ႉသုတ်းၵႂႃႇၶႃႈၼေႃႈ။ မၢႆထီႉ 14 တိူင်းတႃႈၵုင်ႈ တၢင်းၵႂၢင်ႈမီးယူႇ 3,927 လၵ်းပၼ်ႇမူၼ်း 10,171 ၵီႇလူဝ်ႇမီႇတႃႇ။ 13 ပဵၼ်ၸႄႈမိူင်းယၢင်းလႅင် ဢၼ်တၢင်းမၢၼ်ႈၶဝ်တေႁွင်ႉဝႃႈ ၵယႃးၶႃႈၼေႃႈ။ တၢင်းၵႂၢင်ႈမီးယူႇ 4,529 လၵ်း 11,731 ၵီႇလူဝ်ႇမီႇတႃႇ။ 12 ပဵၼ်ၸႄႈမိူင်းမွၼ်း ဢၼ်ဝႃႈ မုၼ်ႇပီႇၼႄႇၶႃႈၼေႃႈ။ တၢင်းၵႂၢင်ႈမီးယူႇ 4,747 လၵ်း 12,296 ၵီႇလူဝ်ႇမီႇတႃႇ။ မၢႆ 11 ပဵၼ်မိူင်းယၢင်းၽိူၵ်ႇ ဢၼ်ၵမ်ႈၼမ်တေႁူႉၸၵ်းၵၼ်ဝႃႈ ၵယိၼ်ႇပီႇၼႄႇၶႃႈၼေႃႈ။ တၢင်းၵႂၢင်ႈမီးယူႇ 11,731 လၵ်းပၼ်ႇမူၼ်း 30,383 ၵီႇလူဝ်ႇမီႇတႃႇၶႃႈ။ မၢႆ 10 တႄႉၵေႃႈ တေပဵၼ်တိူင်းဝဵင်းလိူဝ်ၶႃႈၼေႃႈ။ တၢင်းၵႂၢင်ႈမီးယူႇ 11,887 လၵ်း 30,840 ၵီႇလူဝ်ႇမီႇတႃႇၶႃႈ။ မၢႆ 9 တေပဵၼ်တိူင်းဢေႇယႃႇဝတီႇၶႃႈ။ တၢင်းၵႂၢင်ႈမီးယူႇ 13,566 လၵ်းပၼ်ႇမူၼ်းၶႃႈ။ 35,138 ၵီႇလူဝ်ႇမီႇတႃႇၶႃႈ။ မၢႆထီႉ 8 တေပဵၼ်ၸႄႈမိူင်းၶျၢင်းၶႃႈ။ တၢင်းၵႂၢင်ႈမီးယူႇ 13,907 လၵ်းပၼ်ႇမူၼ်းၶႃႈ။ 36,019 ၵီႇလူဝ်ႇမီႇတႃႇၶႃႈ။ 7 ၸႄႈမိူင်းယၶႅင်ႇ တၢင်းၵႂၢင်ႈမီးယူႇ 14,200 လၵ်းပၼ်ႇမူၼ်း 36,777 ၵီႇလူဝ်ႇမီႇတႃႇၶႃႈ။ မၢႆ 6 တိူင်းပႃႇၵိူဝ်ၶႃႈ။ တၢင်းၵႂၢင်ႈမီးယူႇ 15,214 လၵ်းပၼ်ႇမူၼ်း 39,404 ၵီႇလူဝ်ႇမီႇတႃႇၶႃႈ။ မၢႆ 5 တႄႉၵေႃႈ တေပဵၼ်တိူင်းတၼၢဝ်းသီႇၶႃႈၼေႃႈ။ ၵမ်ႈၼမ်တေႁွင်ႉဝႃႈ တၼိၼ်းတႃႇယီႇၼႆႉၶႃႈ။ တၢင်းၵႂၢင်ႈမီးယူႇ 16,735 လၵ်းပၼ်ႇမူၼ်းၶႃႈ။ 43,344 ၵီႇလူဝ်ႇမီႇတႃႇၶႃႈ။ မၢႆ 4 တိူင်းမၵူၺ်းၶႃႈ။ တၢင်းၵႂၢင်ႈမီးယူႇ 17,305 လၵ်းပၼ်ႇမူၼ်း 44,820 ၵီႇလူဝ်ႇမီႇတႃႇၶႃႈ။ ဢေႃႈၶႃႈ တေၵိုတ်းယူႇထႅင်ႈသၢမ်ဢၼ်ၶႃႈၼေႃႈ။ ၼႂ်းၵႃႈသၢမ်ဢၼ်ၼၼ်ႉ သမ်ႉတေၵိုတ်းထႅင်ႈ သွင်ၸႄႈမိူင်းလႄႈ ၼိုင်ႈတိူင်းၶႃႈၼေႃႈ။ ၼႂ်းၼၼ်ႉ မိူင်းတႆးသမ်ႉ ၸွင်ႇတေၵႂၢင်ႈယႂ်ႇလိူဝ်ပိူၼ်ႈၼႆ ႁဝ်းၶႃႈမႃးတူၺ်းၶႃႈ။ မၢႆထီႉ 3 ပဵၼ်ၸႄႈမိူင်းၶၢင်ၶႃႈ။ တၢင်းၵႂၢင်ႈမီးယူႇ 34,379 လၵ်းပၼ်ႇမူၼ်းၶႃႈ။ 89,041 ၵီႇလူဝ်ႇမီႇတႃႇၶႃႈ။ 2 တိူင်းၸႄႈၵႅင်းၶႃႈ။ တၢင်းၵႂၢင်ႈမီးယူႇ 36,534 လၵ်းပၼ်ႇမူၼ်းၶႃႈ။ 94,625 ၵီႇလူဝ်ႇမီႇတႃႇၶႃႈ။ လႄႈ ၵိုတ်းထႅင်ႈမၢႆထီႉ 1 ၶႃႈ ဢၼ်ၵႂၢင်ႈယႂ်ႇလိူဝ်သေပိူၼ်ႈ ၼၼ်ႉတႄႉၵေႃႈ ပဵၼ်ၸႄႈမိူင်းတႆးၶႃႈၼေႃႈ။ ပဵၼ်မိူင်းတႆးႁဝ်းၶႃႈ။ တၢင်းၵႂၢင်ႈမီးယူႇ 60,155 လၵ်းပၼ်ႇမူၼ်း 155,801 ၵီႇလူဝ်ႇမီႇတႃႇၶႃႈ။ ၼႆႉတႄႉၵေႃႈ ပဵၼ်ၶေႃႈမုၼ်း တီႈဢၼ်ၶႃႈဢဝ်မႃးၼႄလႅင်းလႄႈ သင်ၸိူဝ်ႉမီးတီႈယုပ်ႈယွမ်းၼႆၵေႃႈ ၶႂၢင်းပၼ်သေၵမ်းၶႃႈ။ သင်ဝႃႈ ဝီႇတီႇဢူဝ်ႇၸိူင်ႉၼႆ မီးၽွၼ်းလီတႃႇဢူၺ်းၵေႃႉၶဝ်ၼႆၵေႃႈ ၶႅၼ်းတေႃႈၸွႆႈ လၢႆႉ သျႄး လႄႈ ၾေႃးလူဝ်း ဝႆႉပၼ် ယႃႇၼမ်သေၵမ်းၶႃႈ။ ၶွပ်ႈၸႂ်ၵူႈၵေႃႉၶႃႈ။